မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း 11 လွင်ႈဢၼ်ႁႅင်းၵၢၼ်လီႁူႉလႄႈ လီၾၢင်ႉ ၼႂ်းငဝ်းလၢႆးယၢမ်းလဵဝ်ၼႆၶႃႈဢေႃႈ။ ၼႂ်းငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ငဝ်းလၢႆးလၢႆလၢႆလွင်ႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဝႃႈသင်ဝႃႈၸိူင်ႉၼႆၵေႃႈ ဢမ်ႇၼိမ်ဢမ်ႇသဝ်း ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းလႆႈငိၼ်းပႃးဝႃႈ တေမီးလွင်ႈၼႄၵၢင်ၸႂ်ဝႃႈ မီးလွင်ႈၼႄၵၢင်ၸႂ်တီႈၼၼ်ႈတီႈၼႆႈ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ၼင်ႇႁိုဝ်တေပဵၼ် ၵႆၽေးႁႂ်ႈပေႃးၸၢင်ႈလႆႈဝႄႈၽေးၼၼ်ႉၼႆ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၵႂႃႇၶႃႈ။ တင်းမူတ်းၵေႃႈတေမီးယူႇ 11 ၶေႃႈၶႃႈၼေႃႈ။ ၶေႃႈထီႉ 1 ၶႃႈ မိူဝ်ႈဝႃႈ ပီႈၼွင်ႉႁဝ်းၶႃႈ တေဢွၵ်ႇႁွင်ႈဢွၵ်ႇႁိူၼ်းၵႂႃႇလႂ်ၼၼ်ႉၼႆ ႁႂ်ႈလႆႈထွမ်ႇၶၢဝ်ႇငၢဝ်းယူႇတႃႇသေႇ။ ပေႃးယဝ်ႉၵေႃႈ လဵပ်ႈႁဵၼ်းတူၺ်းဝႃႈ သဵၼ်ႈသၢႆတၢင်းဢၼ်ပီႈၼွင်ႉၶႃႈတေၵႂႃႇၼၼ်ႉၼႆ ၸွင်ႇပိူၼ်ႈၼႄၵၢင်ၸႂ်ႁႃႉ ၸွင်ႇမီးလွင်ႈတူင်ႉၼိုင်ဢီႈသင်ႁႃႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈဢမ်ႇထွမ်ႇဢမ်ႇတူၺ်းၶၢဝ်ႇငၢဝ်းလႄႈ ငဝ်းလၢႆးသဵၼ်ႈတၢင်း ၵွၼ်ႇဢွၼ်တၢင်းတီႈႁဝ်းၶႃႈတေၵႂႃႇ ပေႃးဝႃႈၼႆၸိုင် ဢမ်ႇသၢင်ႇထုၵ်ႇ ႁဝ်းတေၸၢင်ႈၵႂႃႇၶမ်ဝႆႉယူႇၵၢင်တၢင်းၶႃႈၼေႃႈ။ တေၵႂႃႇတၢင်းၼႃႈၵေႃႈဢမ်ႇၸၢင်ႈ တေပွၵ်ႈမႃးၵေႃႈဢမ်ႇၸၢင်ႈၼႆ ဢမ်ႇသၢင်ႇထုၵ်ႇ ဢမ်ႇတေႁဵတ်းႁႂ်ႈသုၵ်ႉသၵ်ႉသုၼ်ႇသိၼ်ႇသၢၼ်လူင်ၵႂႃႇၼႆၶႃႈ။ ၵွပ်ႈၼၼ်လႄႈ ၶၢဝ်းၶိဝ်းၼႆႉၵေႃႈ ႁႂ်ႈလႆႈလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈၼႆႉ ဢထိၵမၼ်းတႄႉၵေႃႈ ပီႈၼွင်ႉၶႃႈ ၸိူဝ်းဢၼ်ယူႇဝႆႉတီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆၶႃႈၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉ 2 ၶႃႈ ငိူင်ႉဝႄႈလွင်ႈၵႂႃႇၼႂ်းၵႄႈၵူၼ်းၼမ်ၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမီးဢလူဝ်ႇတၢင်းၵႂႃႇ လူဝ်ႇၵႂႃႇသိုဝ်ႉၶူဝ်းသိုဝ်ႉၶွင် ဝႃႈသင်ဝႃႈၸိူင်ႉၼႆတႄႉၵေႃႈ ၵႂႃႇၵေႃႈ ၼႅတ်ႈၵႂႃႇၼႅတ်ႈမႃးၼၼ်ႉၼႃႇၼေႃႈ။ ပေႃးဝႃႈဢမ်ႇမီးႁၢင်ႈၼႆတႄႉၵေႃႈ ယူႇဝႆႉတီႈႁေႃတီႈႁိူၼ်း ဢမ်ႇၼၼ်ၵေႃႈ ပိုၼ်ႉတီႈၵူၼ်းပေႃးၼမ်ပေႃးၵိုၼ်းၼႆ ႁၼ်ထိုင်ဝႃႈတေတိုဝ်းလွတ်ႈၽေးလီၼႆဝႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 3 ၶႃႈ။ ပေႃးဝႃႈပိူၼ်ႈမႃးၸူးပီႈၼွင်ႉႁဝ်းၶႃႈၼႆၸိုင် ယႃႇပေလႃႈလီႈၵႂႃႇၸွမ်း ယႃႇပေလႃႈလီႈၵႂႃႇႁဵတ်းၶႃႈၼႃႇ။ ဢေႃႈ ပေႃးဝႃႈမီးၵူၼ်းမႃးထၢမ်မႃးၸူး ၸွင်ႇသူတၼ်းႁႃႉ ႁဝ်းၵႂႃႇတီႈၼၼ်ႈတီႈၼၼ်ႈၼႆ ႁႂ်ႈပီႈၼွင်ႉၶႃႈထတ်းတူၺ်းလီလီၶႃႈၼေႃႈ ဝႃႈဢၼ်ၶဝ်မႃးႁွင်ႉႁဝ်းၶႃႈၵႂႃႇၼၼ်ႉ ၶဝ်တေဢွၼ်ၵႂႃႇတီႈလႂ် ဢွၼ်ၵႂႃႇႁဵတ်း ဢွၼ်ၵႂႃႇတူင်ႉၼိုင်ဢီႈသင်ၼႆ လူဝ်ႇလႆႈဝူၼ်ႉတူၺ်း လူဝ်ႇလႆႈထတ်းတူၺ်းလီလီ ဢမ်ႇသၢင်ႇထုၵ်ႇၵမ်ႈပိူၼ်ႈၸူးၵႂႃႇႁဵတ်းဢၼ်ၼၼ်ႉၼႆ ဢဝ်ၵႂႃႇမႃးၽိတ်းပၵ်းပိူင်မၢႆမီႈဝႃႈၼႆ မၼ်းတေယၢပ်ႇဢေႃႈၶႃႈၼႃႇ။ တၢင်းဢၼ်တီႈႁဝ်းၶႃႈလႆႈငိုၼ်းမႃးႁေ ဢိတ်းဢွတ်းၼႆ မၼ်းတေဢမ်ႇၵိုင်ႇတၢင်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶႃႈလႆႈၾၢင်ႉပႃးၼမ်ၼမ်ၶႃႈၼႃႇ ၶေႃႈထီႉ 3 ၼႆႉ။ ၵမ်းၼႆႉႁဝ်းၶႃႈမႃးတူၺ်းတီႈႁၢင်ႈၵၢၼ်ငၢၼ်းၶႃႈ။ ၼႄႈၼွၼ်းၶႃႈၼေႃႈ ၵၢၼ်ငၢၼ်းဢၼ်ဝႃႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၶႃႈ တွၼ်ႈတႃႇၵူၼ်းႁဝ်းၶႃႈ ၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈၵၢၼ်ငၢၼ်းၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းၼႆႉၶႂ်ႈၼမ်လိူဝ်သေၵၢၼ်ယဝ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၽႂ်လႆႈမီးၵၢၼ်မီးငၢၼ်းႁဵတ်းၵေႃႈ ႁႂ်ႈလႆႈဢွၼ်ၵၼ်ႁၵ်ႉၵၢၼ်ငၢၼ်းတူဝ်ၸဝ်ႈၵဝ်ႇႁေ လုမ်းလႃးတူၺ်းထိုင်ၵၢၼ်ငၢၼ်းတူဝ်ၸဝ်ႈၵဝ်ႇလီလီ။ ပေႃးဝႃႈပိုၼ်ႉတီႈလႂ် ဝၢၼ်ႈဝဵင်းမိူင်းလႂ် သမ်ႉဝႃႈ ၽွင်းငဝ်းလၢႆးၵၢၼ်မိူင်း ဢမ်ႇၼိမ်သဝ်း သုၵ်ႉယုင်ႈပႃး ဝႃႈသင်ဝႃႈၸိူင်ႉၼႆၵေႃႈ ယိင်ႈၶႅၼ်းၸၢင်ႈတိူဝ်ႉၶိူၵ်ႈတေႃႇလွင်ႈၵၢၼ်လွင်ႈငၢၼ်းၸိူင်ႉၼႆ မႃးၸွမ်းပႃးထႅင်ႈ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၽႂ်လႆႈတီႈၶႂ်ႈဝူၼ်ႉတေဢွၵ်ႇၵၢၼ် ၶၢႆႉၵၢၼ်ၶၢႆႉငၢၼ်းၼႆၵေႃႈ ႁႂ်ႈလႆႈဝူၼ်ႉၼမ်ဢိတ်းၼိုင်ႈၶႃႈၼေႃႈ ဝူင်ႈဝၢင်းၼႆႉ။ ၵမ်းၼႆႉမႃးထႅင်ႈၶေႃႈထီႉ 5 ၶႃႈ။ ဢေႃႈ ၶေႃႈထီႉ 5 ၼႆႉ ၶေႃႈထီႉ 4 ၶႃႈၼေႃႈ။ ၶေႃႈထီႉ 4 ၼႆႉ ၵၢၼ်ငၢၼ်းၸႂ်ႈၶႃႈၼေႃႈ။ ၵၢၼ်ငၢၼ်းၼႆႉ ယဝ်ႉတူဝ်ႈလီငၢမ်းၵႂႃႇယဝ်ႉ။ ၵမ်းၼႆႉမႃးၶေႃႈထီႉ 5 ယႃႇပေလိူင်ႇၸိူင်းၼႆၶႃႈဢေႃႈ။ ယူႇလႂ်ၵေႃႈ ႁႂ်ႈမေႃမီးလွင်ႈတၢင်းယဵင်ႇငႄႈၶႃႈၼႃႇ။ မိူဝ်ႈႁဝ်းၶႃႈတေလၢတ်ႈၸႃႁဵတ်းသၢင်ႈသင် သမ်ႉဝႃႈၼႆၵေႃႈ ႁႂ်ႈလႆႈဝူၼ်ႉၼမ်ၼမ် ဝူၼ်ႉလီလီၼႆၶႃႈ။ ဢထိၵမၼ်းၼႆႉတႄႉၵေႃႈ ၵဵဝ်ႇလူၺ်ႈလွင်ႈငဝ်းလၢႆးၵၢၼ်ဝၢၼ်ႈမိူင်း ႁၢင်ႈၸိူဝ်းၼႆႉၼႆၵေႃႈ ႁႂ်ႈသတိၼမ်ၼမ်ၵေႃႈလီမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉဝႃႈမၼ်း လွင်ႈႁူဝ်ယွႆႈမၼ်းၼႆႉၼမ်ၼႃႇၶႃႈ။ လုၵ်ႉတီႈၶေႃႈထီႉ 5 မႃးထႅင်ႈၶေႃႈထီႉ 6 ၶႃႈၼေႃႈ။ လွင်ႈၵၢၼ်ငိုၼ်းၼႆၶႃႈ။ ပၼ်ႁႃၵၢၼ်ငိုၼ်းဢၼ်ဝႃႈၼႆႉၵေႃႈ ပဵၼ်လွင်ႈယႂ်ႇၶႃႈၼႃႇ။ ပၢၼ်ပဵၼ်ႁႅင်းၵၢၼ်ယၢၼ်မိူင်းၼႆႉ ၶႅၼ်းၼႃႇၶႃႈ။ ဢမ်ႇဝႃႈတီႈယူႇတီႈၵိၼ်ၼေႃႈ လွင်ႈၵိၼ်လွင်ႈယမ်ႉ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁႃႈၶူဝ် ပႃးၸဵမ်လွင်ႈဝတ်းလွင်ႈဝႂ် ဝႃႈသင်ဝႃႈၸိူင်ႉၼႆၼႆႉ မၼ်းၸႂ်ႉၸၢႆႇပဵၼ်လွင်ႈငိုၼ်း တေႃႇလွၼ်ႉလွၼ်ႉ ႁဵတ်းၼႆဢေႃႈ။ ၵွပ်ႈၼၼ် ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၶဝ်ႈၼႆ တႃႇတေၸႂ်ႉၸၢႆႇၼႂ်းတွၼ်ႈၸိူင်ႉၼႆၵေႃႈ မၼ်းၵေႃႈတုမ်ႉတိူဝ်ႉၵၼ်သဵင်ႈမူတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶေႃႈထီႉ 7 ၶႃႈ။ ယႃႇပေပေႃးဢဝ်ငိုၼ်းၶမ်းၶူဝ်းၶွင် ဢၼ်မီးၵႃႈၶၼ် ဢၼ်ၸဝ်ႈၵဝ်ႇမီးၼၼ်ႉ မႃးၼႄပိူၼ်ႈၼႃႇလႃႈၼႆၼေႃႈ။ မၼ်းတေႁဵတ်းႁႂ်ႈပိူၼ်ႈၵၢႆႇတႃ။ ပေႃးဝႃႈပိူၼ်ႈၵၢႆႇတႃယဝ်ႉ ပိူၼ်ႈထၢင်ႇထိူမ်ၶဝ်ဢဝ်ငိုၼ်းဢဝ်တွင်းတီႈလႂ်မႃးႁဵတ်းၵၢၼ်ဢီႈသင်ၼႆ မၼ်းၵေႃႈတေမီးလွင်ႈၶဵင်ႈၶႅင်ၵူတ်ႇထတ်း ဝႃႈသင်ဝႃႈၸိူင်ႉၼႆ မႃးႁႅင်းၼၼ်ႉၼႃႇၼေႃႈ။ မိူၼ်ၼင်ႇ ၵူႈဝၼ်းၼႆႉ ႁဝ်းၶႃႈၵေႃႈတေႁၼ်မႅၼ်ႈဝႃႈ ဢမ်ႇဝႃႈတေပဵၼ်ၸွမ်းၵၢတ်ႇ ၵၢတ်ႇၼတ်ႉ ၸွမ်းသႅင်ႇ ၸွမ်းလၢၼ်ႉလႄႈ ၸိူဝ်းၼႆႉၼႆႉ ပိူၼ်ႈၵေႃႈလူင်းၵူတ်ႇထတ်းယူႇၶိုၼ်းယႂ်ႇယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉပႅတ်ႇၶႃႈၼႃႇ ၼပ်ႉယမ်မၢႆမီႈဝၢၼ်ႈမိူင်းပိူၼ်ႈၼႆၶႃႈ။ ႁဝ်းၶႃႈယူႇဝႆႉတီႈဝၢၼ်ႈလႂ်မိူင်းလႂ်သေၵေႃႈယဝ်ႉ ႁႂ်ႈမေႃႁူႉသႂ်ႇၸႂ် ၼပ်ႉယမ်မၢႆမီႈဝၢၼ်ႈမိူင်းပိူၼ်ႈ မိူၼ်ၼင်ႇလွင်ႈႁႃပူႁႃပႃ လွင်ႈႁႃၶူဝ်းၶွင်ပႃႇထိူၼ်ႇ ပႃးၸဵမ်တၢင်ႇၸိူဝ်ႉတၢင်ႇလွင်ႈလႄႈ ၸိူဝ်းၼႆႉၼႆႉ ႁႂ်ႈႁဝ်းၶႃႈလႆႈသတိပႃးၶႃႈၼေႃႈ။ ယွၼ်ႉဝႃႈမၢင်မိူင်းၼႆႉ ပိူၼ်ႈမီးလွင်ႈႁႄႉႁၢမ်ႈဝႆႉဝႃႈ ၵူၼ်းတေဢမ်ႇလႆႈမႃးႁႃၶူဝ်းၶွင်ပႃႇတီႈၼႂ်းသူၼ်ၼႆႉ တေလႆႈဢမ်ႇတႅပ်းမႆႉ တေဢမ်ႇလႆႈတႅပ်းၼေႃႇဝႃႈသင်ဝႃႈၸိူဝ်းၼႆႉႁႄႉၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉၵဝ်ႈၶႃႈ သႂ်ႇၸႂ်လွင်ႈဝွတ်ႈဝႆႉတူဝ်ၸဝ်ႈၵဝ်ႇ။ ၸဝ်ႈၵဝ်ႇၼၼ်ႉ ၸႂ်ႉတိုဝ်းဝွတ်ႈဝႆႉသင် မီးသုၼ်ႇလႆႈၸိူင်ႉႁိုဝ် ႁဵတ်းသၢင်ႈသင်လႆႈၽွင်ႈ ၶၢဝ်ႇငၢဝ်းလွင်ႈဝွတ်ႈဝႆႉ မီးလွင်ႈလႅၵ်ႈလၢႆႈ လွင်ႈၶိုပ်ႈၼႃႈၸိူင်ႉႁိုဝ် ဢႃႇယုမၼ်းတေမူၼ်းမိူဝ်ႈလႂ်လႄႈ ၸိူဝ်းၼႆႉၼႆႉ ႁႂ်ႈလႆႈတိတ်းတၢမ်းလႄႈ ထွမ်ႇၶၢဝ်ႇငၢဝ်းယူႇတႃႇသေႇႁဵတ်းၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ဝွတ်ႈဝႆႉၼႆႉ မၼ်းၵေႃႈမီးယူႇလၢႆၸုပ်ႈလၢႆသႅၼ်းၶႃႈၼႃႇၼေႃႈ။ ဝွတ်ႈဝႆႉပီႈၼွင်ႉၶႃႈၼၼ်ႉ ဢႃႇယုမၼ်းတေမူတ်းမိူဝ်ႈလႂ် မိူဝ်ႈလဵဝ်ထိုင်ၶၵ်ႉတွၼ်ႈလႂ် လၢႆၽွင်ႈလႄႈ ၸိူဝ်းၼႆႉၼႆႉၼေႃႈ ၼင်ႇႁိုဝ်တေဢမ်ႇတူၵ်းလူင်း တူၵ်းၶူင်ႈတူၵ်းႁၢႆၼႆဢေႃႈ။ ၵမ်းၼႆႉ ၶေႃႈထီႉ 10 ၶႃႈ ယႃႇပေလိုမ်းတူဝ်ၼႆၶႃႈ။ ယႃႇပေလိုမ်းဝႃႈ တူဝ်ၸဝ်ႈၵဝ်ႇၼၼ်ႉပဵၼ်ၽႂ် ယဝ်ႉၵေႃႈ လုၵ်ႉတီႈလႂ်မႃး ယႃႇယူႇလူင်တူဝ်လိုမ်းၶိင်း ယူႇတီႈလႂ်ၵေႃႈ ႁႂ်ႈဢဝ်မႆႉမိူင်းၼၼ်ႉ ႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉမႃးပၵ်းၼႆၶႃႈဝႃႈၼႃႇ။ ႁဵၼ်းႁူႉႁဵတ်းၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းပိူၼ်ႈၼႆၶႃႈဢေႃႈ။ ၶေႃႈထီႉ 11 ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ၵၢၼ်ထွမ်ႇၶၢဝ်ႇၼႆႉ လိူဝ်သေဝႃႈ ႁဵတ်းႁႂ်ႈႁဝ်းၶႃႈႁူႉၶိုတ်းတၼ်း ၵူႈမိူဝ်ႈဝၼ်းပဵၼ်သင်ယဝ်ႉၼႆ ယင်းၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ ႁူႉၶိုတ်းတၼ်းပိူၼ်ႈ ႁႂ်ႈဢမ်ႇတူၵ်းပဵၼ်ယိူဝ်ႇပိူၼ်ႈလႆႈငၢႆႈငၢႆႈ ၸိူင်ႉၼႆ ပႃးထႅင်ႈလူးၵွၼ်ႇၼႆၶႃႈ။ ဢၼ်ၼႆႉၵေႃႈ ၶၢဝ်ႇသၢႆမွၵ်ႇႁွမ် ၵဵပ်းႁွမ်တွမ်တႅမ်ႈသေ ဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈၵႂႃႇၼႆၶႃႈဢေႃႈ။ ၼင်ႇႁိုဝ်တေၸၢင်ႈပဵၼ်ၵႆၽေး ႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇ ႁဵတ်းၼႆၶႃႈၼႃႇ။ သတိယူႇၵိၼ်ၼမ်ၼမ်ၶႃႈၼေႃႈ။ ပေႃးႁဝ်းမႃးတူၺ်းၶၢဝ်ႇငၢဝ်းၵူႈဝၼ်းဝၼ်းၼႆႉၵေႃႈ ၸိူင်ႉၼင်ႇတီႈႁၼ်ၼၼ်ႉၼေႃႈၶႃႈၼႃႇ။ ပေႃးဝႃႈမၼ်းသုၵ်ႉသၵ်ႉမႃးၼႆၵေႃႈ ၼႄႉၼွၼ်းၼႃႇၶႃႈ မၼ်းၵေႃႈတေၸၢင်ႈတိူဝ်ႉၶိုၵ်ႉတေႃႇ လွၵ်းၵၢတ်ႇၶွင်ပၢႆးမၢၵ်ႈမီး ၵၢၼ်ပၢႆးမၢၵ်ႈမီးလႄႈႁဵတ်းၼႆ။ ပေႃးဝႃႈၵၢၼ်ပၢႆးမၢၵ်ႈမီး ၵၢၼ်ငၢၼ်းလႆႈႁပ်ႉၽွၼ်းတုမ်ႉယွၼ်ႈလႄႈ တိူဝ်ႉၶိုၵ်ႉၼႆၵေႃႈ ၽဝၸၢတ်ႈပၢၼ်ႁႅင်းၵၢၼ် ၽဝၸၢတ်ႈပၢၼ်ၵူၼ်းႁဵတ်းၵၢၼ်ၼႆၵေႃႈ ၼႄႉၼွၼ်းၼႃႇၶႃႈၼေႃႈ မၼ်းၵေႃႈၸၢင်ႈတိူဝ်ႉၶိုၵ်ႉပႃးၸွမ်း။ ပေႃးဝႃႈၶူဝ်းၶွင်ၶၢႆဢမ်ႇပေႃးလႆႈၼႆ တႃႇတေပိူၼ်ႈတေသိုပ်ႇႁဵတ်းဢွၵ်ႇမႃးတိၵ်းတိၵ်းၵေႃႈ မၼ်းသမ်ႉၵေႃႈလႆႈဝူၼ်ႉၼမ်ယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈပိူၼ်ႈလူတ်းယွမ်းလွင်ႈႁဵတ်းဢွၵ်ႇ လွင်ႈႁဵတ်းၵၢၼ်ႁႃႉ ဢမ်ႇၼၼ်ၵေႃႈ ပိူၼ်ႈတိူဝ်းလူတ်းယွမ်းငိုၼ်းတိုၼ်းၵႃႈၸႂ်ႉၸၢႆႇႁႃႉၼႆ မၼ်းၵေႃႈတေၸၢင်ႈတိူဝ်ႉၽဝၸၢတ်ႈပၢၼ်ႁႅင်းၵၢၼ်လႆႈၵမ်းလဵဝ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ပီႈၼွင်ႉႁဝ်းၶႃႈ တင်းၼမ်တင်းလၢႆၼၼ်ႉၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။